တၢႆလီလီ ၸီႇဝႃႈလႄႈၼေႃႈ လႄႈၼေႃႈ။ ၶိုၼ်းမႃးယဝ်ႉဢႃႈ။ မၼ်းၵေႃႈပဵၼ် ဢိမ်ႇၼႃႈတႃ မိူၼ်ၸိူင်ႉၸဝ်ႈၶူးၼေႃႈ။ ၼႆႉ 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 မူႇၸၢင်ႈလဵၼ်ႈ ၼႆႉ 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 လဵၼ်ႈ လဵၼ်ႈ ၼႆႉ သဵင်ႈပႆ။ ဢူၺ်း တၢႆယဝ်ႉ။ ဢဝ်ယူႇၼႂ်းၼႆႉၶႃႈ။ ၶႃႈ ၶႃႈ ဢဵၼ်ယၢမ်းၵၼ် မၼ်းၼႆႉတႄႉ။ ဢဵၼ်ၵေႃႈလႆႈ။ ဢူၺ်း ဢဵၼ်ပႆဝႆႉ။ ဢူၺ်း မႃး မူႇလႄႈ မႃးၵေႃႈ ၸႃႉ ပဵၼ် ပဵၼ် ဢဝ်ၵေႃႈ ပဵၼ် ယိပ်းယင်း။ ယင်းႁူၵ်းတူဝ်ၸႃႉၼႃႇ မႃးၵေႃႈၼႃႇ။ ဢၢႆႈငူးၼႆႉ ၶိုၵ်ႉၵႅၼ်ႇမႃး။ ၼွင်ႉဢဝ်ၵၼ်ယူႇ။ ၵၼ်ၼႃႇ။ တၢၼ်ႇတၢႆ ၶဝ်တၢႆမူတ်း။ ၸၢင်ႈပဵၼ်ၼႃႇ လႆႈၵိၼ်ပၵၢၼ်ဢဝ်မၼ်းၼႃႇ။ လဵဝ် မၼ်းပဵၼ်ယၢင်ႇမၼ်းၸၢင်ႈၵိၼ်ၵၢၼ်။ မၼ်းၸၢင်ႈၵႂႃႇပၼ်တႅင်းမၼ်း။ တႅင်း တႅင်း တႅင်းၼႆႉဢႃႈ။ ဢၼ်ၼႆႉ ၶဝ်ၵိၼ် ၶဝ်ဝူဝ်းႁႃႉ ၶဝ်ထၢမ်ဝႃႈ ၵိၼ် ၼႆႉ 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 ၼႆႉ။ ယင်းၵေႃႈ ဢဝ်ၼႆႉ ၼႆႉ။ ၼႆႉ ၼႆႉ ဢေႃႈ လူင်းမႃး လူင်းမႃးၼေႃႈ။ ပဵၼ်ဢၼ်ဢႃႈ မိူၼ်ၼႆလႄႈ။ ဢေႈ ဢၼ်ၼၼ်ႉ လႆႈလွင်ႈၽႃႇၵေႃႈဝႃႈ။ မႃး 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 မႃး။ ၸၢင်ႈပဵၼ်ၼေႃႈ ၸၢင်ႈ ၸၢင်ႈပဵၼ်ၼေႃႈ။ ၵေႃႈႁူၺ်ႇႁူၺ်ႇၼေႃႈ ၼေႃႈၼႃႇ။ မၼ်းႁဵတ်းမႃး မၼ်းၸၢင်ႈမၼ်းၵေႃႈ မၼ်းၼေႃႈ ၼေႃႈ ၼေႃႈ။ မၼ်းလွၼ်ႉ မၼ်းလွၼ်ႉ မၼ်းလူႉတေႃႇၽိင်ႈၼႃႇ။ မႃးပုၵ်ႈဢိူဝ်ႈ။ မၼ်းလူႉတေႃႇၽိင်ႈ မၼ်းယၢင်ႇတင်ႈ။ မီးၼႂ်းပုၵ်ႈ ဢွၵ်ႇမႃး ဢူဝ်ႈ ၶၢင်ႈၵေႃႈ။ ပႆၵၢင်ၵေႃႈ။ ၶႃႈၸဝ်ႈမႃးလႄႈ မႂ်း ၵၢင်ၸိူဝ်းၼႆႉ မႃးၵူႈတၢင်းၵေႃႈ ယင်းၸၢင်ႈၸိူဝ်းၸိူဝ်း ၼၼ်ႉသိုဝ်ႈဝႆႉ တႄႉၼေႃႈ သိုဝ်ႈမီးဢႃႈ။ ယမ်ၵူႈႁူၼေႃႈ။ Marked a location. Victory belongs to us.